မိူင်းၼၢႆးပဵၼ်တီႈၵိုၵ်းပိုၼ်း လီၶူၼ်ႉၶိုၼ်းႁႂ်ႈၶဝ်ပဵၼ်ၶူဝ်းပွႆႇလုမ်ႈၾႃႉ။ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸဝ်ႈၵဝ်ႇ တေပၵ်းသဝ်းၵႂႃႇလႆႈၶၢဝ်းႁိုင် ၵိုၵ်းလုမ်ႈၾႃႉၵႂႃႇၼၼ်ႉ ၵူႈၸိုင်ႈမိူင်းလႄႈ ၵူႈၶိူဝ်းၵူၼ်း ၸင်ႇဢွၼ်ၵၼ်ဝႆႉၼမ်ႉၼၵ်း ႁႃလၢႆးတၢင်းႁၵ်ႉသႃၽႂ်မၼ်း။ ဢိင်ၼိူဝ်ဝၢၼ်ႈမိူင်းပဵၼ်ပိူင်ၽွင်းငမ်းလီဢမ်ႇလီၼၼ်ႉသေ လၢႆးႁၵ်ႉသႃၸိူဝ်ႉၸၢတ်ႈဝၢၼ်ႈမိူင်းၽႂ်မၼ်းၵေႃႈပိူင်ႈၵၼ်။ ပိူင်ၽွင်းငမ်းမိူင်းႁူမ်ႈတုမ်မၢၼ်ႈတႄႉ ယႃႇဝႃႈတေသႂ်ႇၸႂ်ၼိူဝ်ၶူဝ်းၶွင်ၵဝ်ႇၵႄႇၸၢဝ်းၶိူဝ်းလႃႈ ဢၼ်မီးၵိုၵ်းမိူင်းယူႇၼၼ်ႉ ယင်းဢမ်ႇမေႃဝႆႉၼမ်ႉၼၵ်းႁၵ်ႉသႃ။ မိူၼ်ၼင်ႇမိူင်းၼၢႆး ၸိုင်ႈတႆးပွတ်းၸၢၼ်းၼႆႉ ပဵၼ်ဝဵင်းဢၼ်မီးၶူဝ်းၶွင်ၵိုၵ်းပိုၼ်းတင်းၼမ်တင်းလၢႆ ဢမ်ႇမီးပၵ်းပိူင်လီလီ ဢၼ်တေမႃးႁူမ်ႇငမ်းတူၺ်းထိုင်လုမ်းလႃးပၼ်လႆႈ။ ၼင်ႇႁိုဝ်ၵူၼ်းၵူႈသႅၼ်းထၢၼ်ႈတေႁူႉၸၵ်းလႄႈ တေမေႃဝႆႉၼမ်ႉၼၵ်းႁၼ်ၵႃႈၶၼ်မိူင်းၵဝ်ႇၵႄႇမိူင်းၼၢႆးၼၼ်ႉ ယူႇတီႈသင်ၶတႆးလုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး ၸင်ႇဢွၼ်ၼမ်းၸတ်းပၢင်တၢၼ်ႈၶႆႈ လွင်ႈမိူင်းၼၢႆးၼိူဝ်သိုဝ်ႇဢွၼ်ႊလၢႆႊ။ ၼႂ်းပၢင်တၢၼ်ႈၶႆႈၼၼ်ႉ ဝႆႉဢၼ်လႂ်ပဵၼ်ပိူင်ယႂ်ႇသေ ဢုပ်ႇၶႆႈၵႂႃႇၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 19 လိူၼ်ထူၼ်ႈ 10 ပီ 2025 ယၢမ်းၶမ်ႈၼႆႉ ယူႇတီႈသင်ၶတႆးလုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး ႁူမ်ႈၵၼ်ၸတ်းပၢင်တၢၼ်ႈၶႆႈ ဢၼ်မီးႁူဝ်ၶေႃႈဝႃႈ လမ်းတိုၼ်းၶူၼ်ႉၶႂႃႉ ငဝ်ႈသိုၵ်းပိုၼ်းမိူင်းၼၢႆးပၢၼ်ဢွၼ်ပိုၼ်း။ ၽူႈတၢၼ်ႈၶႆႈပဵၼ်ၸၢႆးလူင် ႁိုဝ်ဢမ်ႇၼၼ် ၸၢႆးမွင်ႇၸီး ပဵၼ်ၽူႈလဵပ်ႈႁဵၼ်းလမ်းတိုၼ်းပိုၼ်းမိူင်းၼၢႆး။ ၼႂ်းပၢင်ၼႆႉ ၽူႈၶဝ်ႈႁူမ်ႈပၢင်တၢၼ်ႈၶႆႈမီး 40 ပၢႆ။ ပိူင်လူင်ဢၼ်ဢုပ်ႇၶႆႈၵႂႃႇၼႂ်းပၢင်ၼႆႉတႄႉ ပိုၼ်းၵဝ်ႇၵႄႇမိူင်းၼၢႆးသၢမ်ပၢၼ် ႁူမ်ႈလၢတ်ႈပႃးလွင်ႈပၢၼ်ၸႂ်ႉႁိၼ်ပွၵ်ႈၵမ်းႁႅၵ်ႈ၊ ပၢၼ်ၸႂ်ႉႁိၼ်ၵၢင် လႄႈ ပၢၼ်ၸႂ်ႉႁိၼ်လိုၼ်း။ ယဝ်ႉၸင်ႇလၢတ်ႈလွင်ႈပၢၼ်ၸႂ်ႉတွင်းၸႂ်ႉလဵၵ်း ဢၼ်ပူၼ်ႉမႃးၼပ်ႉႁူဝ်ႁဵင်ပီမိူင်းၼၼ်ႉ။ လိူဝ်ၼၼ်ႉ လၢတ်ႈႁႂ်ႈၵွင်ႉၵၼ်တင်းၵႃႈပၢႆးသၢႆႉ ဢၼ်ၼပ်ႉထွႆလင်ၵႂႃႇၶၢဝ်းတၢင်း 500 ပီၼၼ်ႉ။ ၼႂ်းၵႃႈဢၼ်ဢုပ်ႇၶႆႈၵႂႃႇၼၼ်ႉ ဢၼ်လမ်ႇလွင်ႈၵေႃႈ ၵႃႈၶႂ်ႈႁႂ်ႈၵၢပ်ႈမိူင်းၶိုၼ်ႈယႂ်ႇ ၵႃႈပႄႉ AI တေၶိုၵ်ႉတွၼ်းမႃးၵႃႈႁိုဝ်ၵေႃႈယဝ်ႉ ဢမ်ႇဢဝ်သင်တႅၵ်ႈလႆႈၶူဝ်းပွႆႇၵိုၵ်းပိုၼ်းၵူႈၸိူဝ်ႉၸိူဝ်ႉၼႆၼၼ်ႉယူႇ။ ၶူဝ်းၵိုၵ်းပိုၼ်းဢၼ်မီးၼႂ်းမိူင်းၼၢႆး ၸိုင်ႈတႆးပွတ်းၸၢၼ်းယၢမ်းလဵဝ်ၼႆႉၵေႃႈ ဢမ်ႇဝႃႈပီမိူင်းတေႁိုင်ၵႂႃႇၵႃႈႁိုဝ်ၵေႃႈယဝ်ႉ AI တေဢမ်ႇမႃးႁဵတ်းပွမ်လႆႈ။ ယွၼ်ႉဝႃႈၶူဝ်းပွႆႇဢၼ်မီးၵိုၵ်းမိူင်းၼၢႆးဝႆႉၼႆႉ ၸႂ်ႉပၢႆးသၢႆႉသေတႅၵ်ႈဢႃႇယုမၼ်းလႄႈ ထၢတ်ႈမၼ်းၸိူဝ်းၼႆႉလႆႈတႅတ်ႈတေႃး တိုၼ်းႁူႉလႆႈဝႃႈပဵၼ်ၶူဝ်းၵိုၵ်းမိူင်းဢၼ်ၼပ်ႉႁူဝ်ႁဵင်ပီၼႆယဝ်ႉ။ ၸဵမ်ဢဝ်ထၢတ်ႈၵွင်းမူး ႁုၼ်ႇႁၢင်ႈၽြႃး သႅၼ်းလဵၵ်ႉသႅၼ်းယႂ်ႇ ဝတ်ႉၵျွင်းလႄႈ ၽိုၼ်လိၵ်ႈၽိုၼ်လၢႆးႁွႆးမိုဝ်းၵဝ်ႇၵႄႇၸိူဝ်းၼႆႉ တေႁႂ်ႈ AI မႃးႁဵတ်းတႅၼ်းဢမ်ႇလႆႈၼႆ ၽူႈတၢၼ်ႈၶႆႈၸၢႆးလူင်မိူင်းၼၢႆးလၢတ်ႈဝႆႉ။ ၸိူဝ်ႉၶိူဝ်းၸဝ်ႈၵဝ်ႇ ယိင်ႈယႂ်ႇမွၵ်ႈၵႃႈႁိုဝ်ၼႆၼၼ်ႉ ယူႇတီႈပိုၼ်းဝၼ်းလင်ဝႃႈၼႆသေတႃႉ သင်ၶူဝ်းၵိုၵ်းပိုၼ်းၵူႈလွင်ႈလွင်ႈမူၺ်ႉႁၢႆၵႂႃႇယဝ်ႉတႄႉ တေဢမ်ႇၸၢင်ႈမီးသင်ပဵၼ်ငဝ်ႈႁၢၵ်ႈသၢၵ်ႈသေႇ။ ၼင်ႇႁိုဝ်တေဢမ်ႇမူၺ်ႉဝၢႆးႁၢႆၼၼ်ႉသမ်ႉ ယူႇတီႈႁဝ်းမေႃဝႆႉၵႃႈၶၼ်သေ ႁၵ်ႉသႃတူၺ်းထိုင်လုမ်းလႃး။ ပေႃးတူၺ်းၸိုင်ႈမိူင်းဢၼ်ၵၢၼ်ၽွင်းငမ်းဢမ်ႇႁုၵ်ႉႁၢႆႉတႄႉ တူၺ်းထိုင်ၶူဝ်းၵိုၵ်းပိုၼ်း ႁႂ်ႈၶဝ်ႈၼႂ်းသဵၼ်ႈမၢႆၶူဝ်းပွႆႇၸၢတ်ႈၸိုင်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇ ငၢႆႈယူႇသေတႃႉ ပေႃးမိူၼ်မိူင်းႁူမ်ႈတုမ်မၢၼ်ႈၼႆႉတႄႉ ၾႆးမႆႈႁိူၼ်းယင်းဢမ်ႇတၼ်းၶႄ။ တႃႇႁႂ်ႈမိူင်းၼၢႆးတေၶဝ်ႈၼႂ်း ယူႇၼႅတ်ႉသၵူဝ်ႇတႄႉ တေလႆႈပႂ်ႉႁိုင်ထႅင်ႈၵႃႈႁိုဝ်ပႆႇႁူႉၼႆ ၸၢႆးလူင်မိူင်းၼၢႆးလၢတ်ႈၼႄဝႆႉၼင်ႇၼႆ။ ဢၼ်တႃႇတေၶဝ်ႈၼႂ်း ယူႇၼႅတ်ႉသၵူဝ်ႇ ၼၼ်ႉၼႃႇ မၼ်းပဵၼ်တၢင်းမုင်ႈႁဝ်းၶႃႈၼေႃႈ။ ပေႃးလၢတ်ႈထႅင်ႈသိုဝ်ႈသိုဝ်ႈၼႆ ႁဝ်းၶႃႈမီးသဵင်တႃႉ ၼမ်ဢႃးလႃး ၸူဝ်ႈႁဝ်းၶႃႈၼႆႉ မိူဝ်ႈလဵဝ်ၶႃႈ သမ်ႉ 60 ယဝ်ႉၼေႃႈ။ ၸွင်ႇတေတၼ်းၶိုတ်း ႁဝ်းၵေႃႈဢမ်ႇႁူႉၼႆ ၸွင်ႇၵွႆႈၶႂ်ႈသိုပ်ႇပၼ်ၵူၼ်းၼုမ်ႇၶဝ် ႁၢပ်ႇၵႂႃႇထႅင်ႈ။ သင်ဢဝ်ပၢႆးသၢႆႉသေ တႅတ်ႈတူၺ်းတႅတ်ႈတေႃးတႄႉ မိူင်းၼၢႆးၼႆႉ ၵိုင်ႇလီၶဝ်ႈၼႂ်းသဵၼ်ႈမၢႆၶူဝ်းပွႆႇလုမ်ႈၾႃႉၸဵမ်လႂ်။ ၵူၺ်းၵႃႈ ယွၼ်ႉဢမ်ႇယၢမ်ႈမီးမႃးလူင်ပွင်ၸိုင်ႈ ဢၼ်မေႃတူၺ်းထိုင်ၶူဝ်းပွႆႇၵိုၵ်းမိူင်းႁဝ်းမႃးလီလီလႄႈ ပႆႇၸၢင်ႈမၵ်းမၼ်ႈၶဝ်ႈၼႂ်း ယူႇၼႅတ်ႉသၵူဝ်ႇ။ ၵွပ်ႈဢမ်ႇမီးမူႇလႂ်ၸုမ်းလႂ်ႁၼ်ထိုင်ၵႃႈၶၼ်မိူင်းၼၢႆးသေ မႃးၵမ်ႉၸွႆႈၼႂ်းတွၼ်ႈလုမ်းလႃးၶူဝ်းၵိုၵ်းမိူင်းၸိူဝ်းၼႆႉလႄႈ ၵူၼ်းပိုၼ်ႉတီႈၸိူဝ်းမေႃႁူႉၵႃႈၶၼ်ၶူဝ်းပွႆႇ ၸင်ႇဢွၼ်ၵၼ်ၽွတ်ႈပဵၼ်ၸုမ်းသေ ပႂ်ႉတူၺ်းထိုင်လုမ်းလႃးဝႆႉ။ ၸိုဝ်ႈၸုမ်းတင်ႈၸိုဝ်ႈဝႆႉဝႃႈ ၸုမ်းၽီမႅၼ်းၼႆ ၸၢႆးလူင်မိူင်းၼၢႆး သိုပ်ႇလၢတ်ႈၼင်ႇၼႆ။ ဢၼ်ၸုမ်းၽီမႅၼ်းတီႈမိူင်းၼၢႆး လွင်ႈငိုၼ်းၵွင်ၵၢင်သင်သင်ၸိူဝ်းၼႆႉတႄႉ ႁဝ်းၶႃႈၸူၵ်းထွင်ႇႁင်းၽႂ်ႁင်းမၼ်းၵေႃႈ မူတ်းၶၢဝ်းယၢမ်းႁေ သႂ်ႇငိုၼ်းႁေ ဢဝ်ဝႃႇသၼႃႇႁဵတ်း ပဵၼ်ပိူင်လူင်မၼ်း။ မၢင်ပွၵ်ႈ 10 မူင်း 10 မူင်းၶိုင်ႈၵၢင်ၶိုၼ်း ၸင်ႇၽႅဝ်ႁိူၼ်းၸိူဝ်းၼႆႉၵေႃႈမီးၶႃႈ။ လတ်းၽႃႈလတ်းၽူၼ် ၸိူဝ်းၼႆႉ မီးတၢင်းယၢပ်ႇတႄႉတႄႉၶႃႈ။ ၸုမ်းၵူၼ်းၼုမ်ႇၽူႈႁၵ်ႉၶူဝ်းပွႆႇၶွင်ၵဝ်ႇမိူင်းၼၢႆး ႁူမ်ႈၵၼ်ႁဵတ်းၵၢၼ်လွင်ႈၶူၼ်ႉၶႂႃႉၶူဝ်းပွႆႇလႄႈ ပိုၼ်းဝဵင်းမိူင်းၼၢႆးၼၼ်ႉ သႂ်ႇၸိုဝ်ႈၸုမ်းဝႆႉဝႃႈ ၸုမ်းၽီမႅၼ်းမိူင်းၼၢႆး တႄႇၽွတ်ႈၸုမ်းသေ လုမ်းလႃးဢွင်ႈတီႈၵိုၵ်းပိုၼ်းမႃးမိူဝ်ႈ 2015။ ၵွၼ်ႇၼႃႈၼၼ်ႉ ဢမ်ႇမီးပဵၼ်ၸုမ်းသေတႃႉၵေႃႈ ယၢမ်ႈဢဝ်ၼမ်ႉၸႂ်ၽႂ်မၼ်းသေ ႁဵတ်းၵၢၼ်ၵႂႃႇႁင်းၽႂ်မၼ်း။ လွင်ႈတၢင်းဢၼ်လႆႈတင်ႈၸိုဝ်ႈၸုမ်းဢၼ်ဝႃႈၽီမႅၼ်းဢၼ်ဝႃႈၼၼ်ႉၵေႃႈ ဢိင်ၼိူဝ်မိူင်းၼၢႆးမီးဢွင်ႈတီႈၵိုၵ်းပိုၼ်းၽီမႅၼ်းတင်းၼမ်ဝႃႈၼႆ။ ၽီမႅၼ်းၼႆႉ မၢႆထိုင်ၵူၼ်းၵၢပ်ႈပၢၼ်ႁိၼ် ဢၼ်ၾၢႆႇမၢၼ်ႈႁွင်ႉဝႃႈ ၸွၵ်ႉၶဵတ်ႉလူႇတႃး။ ၸဵမ်ဢဝ်ႁွႆးမိုဝ်းၽီမႅၼ်း ၵွမ်ႇၽီမႅၼ်း ဢၼ်မီးဝႆႉၼႂ်းထမ်ႈၸိူဝ်းၼႆႉ မီးတင်းၼမ်ၼႆ ၸၢႆးလူင်မိူင်းၼၢႆးလၢတ်ႈ။ ယွၼ်ႉမီးလွင်ႈၶွင်ႈၶမ်ငိုၼ်းတွင်းလႄႈ သင်လူဝ်ႇၵႃႈၸႂ်ႉၸၢႆႇၼႂ်းတွၼ်ႈလုမ်းလႃးၶူဝ်းပွႆးၸိူဝ်းၼႆႉၼႆ ယၢပ်ႇၸႂ်ႁႅင်း။ ဢၼ်ၸုမ်းၽီမႅၼ်းႁဵတ်းပၼ်လႆႈတႄႉ တေဢွၼ်ၵၼ်ၵႂႃႇၵဵပ်းသဵၼ်ႈမၢႆဢွင်ႈတီႈ လူဝ်ႇၶေးသျိၼ်း မၢတ်ႈမၢႆဝႃႈ တီႈၼၼ်ႈမီးသင် ပဵၼ်ၾၢင်ႁၢင်ႈၸိူင်ႉႁိုဝ် တၢင်းၵႂၢင်ႈတၢင်းၵႅပ်ႈမီးၵႃႈႁိုဝ် လဵၵ်ႉယႂ်ႇမွၵ်ႈႁိုဝ် ႁိုင်ႁီးလၢႆပီမိူင်းၼႆၸိူဝ်းၼႆႉ ၵဵပ်းမႃးႁဵတ်းတၢင်ႇမၢႆၾၢင်ဝႆႉ ရႅတ်ႉၵျိတ်ႉသတႃႇဝႆႉ ၸွမ်းပၵ်းၸွမ်းပိူင်ဢၼ်ၾၢႆႇၶူၼ်ႉၶႂႃႉမီး။ ၶူဝ်းပွႆးမၢင်သႅၼ်း ဢဝ်မႃးဝႆႉၼႂ်းႁွင်ႈၼႄပိုၼ်း ဢၼ်ႁွမ်ႁႅင်းၵၼ်ႁဵတ်းဝႆႉၼင်ႇပွင်ပဵၼ်လႆႈ။ ႁွင်ႈၼႄပိုၼ်းတႄႇပိုတ်ႇၼႄမႃး မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2022 ယိူင်းဢၢၼ်းႁႂ်ႈၵူၼ်းလၢႆတီႈလၢႆတၢင်းမႃးလဵပ်ႈႁဵၼ်းလႆႈ။ တီႈဢမ်ႇသင်ၵေႃႈ ၵူၼ်းၼုမ်ႇၸိူဝ်းႁဵၼ်းၸၼ်ႉၸွမ်ၼႂ်းမိူင်းၼွၵ်ႈမိူင်းၸိူဝ်းၼႆႉ ၸၢင်ႈမႃးၶူၼ်ႉၶႂႃႉ ၸၢင်ႈႁဵတ်းၽိုၼ်ႁၢႆးငၢၼ်း တႃႇဢဝ်ၸုမ်ႈၶူးဢၼ်ၵဵဝ်ႇၶွင်ႈၵၢၼ်ႁဵၼ်းၽႂ်မၼ်းလႆႈၼႆ ၸၢႆးလူင်မိူင်းၼၢႆးသိုပ်ႇလၢတ်ႈ။ ၼႂ်းၽွင်းတေႃႈလဵဝ် ၶူဝ်းၶွင်ၵဝ်ႇၵႄႇၼႂ်းမိူင်းၼၢႆး ပႆႇၶဝ်ႈပဵၼ်ၶူဝ်းပွႆးလုမ်ႈၾႃႉ ယူႇၼႅတ်ႉသၵူဝ်ႇသေတႃႉ ၵူၼ်းမိူင်းတႆးတၵ်းလူဝ်ႇၵႅတ်ႇၵင်ႈလုမ်းလႃးဝႆႉ။ ပေႃးႁဝ်းဢမ်ႇဝႆႉၵႃႈၶၼ် တႃႇႁႂ်ႈပိူၼ်ႈတၢင်ႇၸိူဝ်းတေႁၼ်ၵႃႈၶၼ်ၼၼ်ႉ တေယၢပ်ႇဝႃႈၼႆ။ ၸၢႆးလူင် ႁိုဝ်ဢမ်ႇၼၼ် ၸၢႆးမွင်ႇၸီးၼႆႉ ၽွင်းပၢင်လိူၵ်ႈတင်ႈ 2010 ၼၼ်ႉ မၼ်းၸၢႆးယူႇၼႂ်းပႃႇတီႇသိူဝ်ၽိူၵ်ႇ SNDP ၶဝ်ႈၶႄႉၶဵင်ႇပဵၼ်ၽူႈတႅၼ်းသၽႃးၸႄႈမိူင်းဝဵင်းမိူင်းၼၢႆး ဢွင်ႇပေႉပၢင်လိူၵ်ႈတင်ႈသေ ႁႃပုၼ်ႈၽွၼ်းပဵၼ်ၽွင်းတႅၼ်းမႃးၶၢဝ်းတၢင်း 5 ပီ။ ဝၢႆးသေၼၼ်ႉ မၼ်းၸၢႆးဢမ်ႇၶဝ်ႈပၢင်လိူၵ်ႈတင်ႈထႅင်ႈယဝ်ႉဝႃႈၼႆသေတႃႉ ယူႇၼႂ်းသုၼ်ႇတူဝ် ဢၼ်ႁၵ်ႉၶူဝ်းၶွင်ၵဝ်ႇၵႄႇၵိုၵ်းပိုၼ်းသေ ႁဵတ်းၵၢၼ်ပုၼ်ႈတူင်ႇဝူင်းၵူၼ်းမိူင်းၼၢႆးမႃး ဢမ်ႇထႃႇတေႃႇထိုင်ယၢမ်းလဵဝ်။ ၸုမ်းယူႇၼႅတ်ႉသၵူဝ်ႇ ဢၼ်ဝႃႈပဵၼ်ၸုမ်းတူၺ်းထိုင်ဢၼ်ၶူဝ်းၵိုၵ်းမိူင်းၵဝ်ႇၵႄႇၼႂ်းလုမ်ႈၾႃႉ ပေႃးဝႃႈၶဝ်ႈၼႂ်းသဵၼ်ႈမၢႆၶဝ်ယဝ်ႉၼႆ တေၸၢင်ႈလႆႈငိုၼ်းၵွင်ၵၢင်တီႈၶဝ်သေ မႃးလုမ်းလႃးပူၵ်းပွင်ၶူဝ်းၵိုၵ်းပိုၼ်းမိူင်းႁဝ်းႁႂ်ႈလီသေဢွၼ်တၢင်းသေၵဝ်ႇ။ ၸုမ်းယူႇၼႅတ်ႉသၵူဝ်ႇၼႆႉ တႄႇတင်ႈမႃးလိူၼ်ၼူဝ်ႇဝႅမ်ႇပႃႇ 16 ပီ 1945 လုမ်းငဝ်ႈမၼ်းမီးတီႈဝဵင်းပႃႇရီႇ မိူင်းၾရင်ႇသဵတ်ႈ။ တႃႇတေၶဝ်ႈၼႂ်းသဵၼ်ႈမၢႆယူႇၼႅတ်ႉသၵူဝ်ႇလႆႈၼၼ်ႉ တေလႆႈမီးၶွပ်ႇပိူင်ဢၼ်ၶဝ်တမ်းဝႆႉ OUV Outstanding Universal Value ဢၼ်ႁူႉလႆႈၶၢဝ်ႈၶၢဝ်ႈၵေႃႈ ၶူဝ်းပွႆးလုမ်ႈၾႃႉ World Heritage ၼႆႉ ဢွင်ႈတီႈၵိုၵ်းပိုၼ်းၾိင်ႈငႄႈၾိင်ႈထုင်းၶိူဝ်းၵူၼ်း။ သွင် တေလႆႈပဵၼ်ၶူဝ်းပွႆးဢၼ်ၵိုၵ်းသၽႃႇဝၾိင်ႈတိုၼ်းပဵၼ် Natural Site။ သၢမ် တေလႆႈပႃးတင်းၶေႃႈၼိုင်ႈလႄႈၶေႃႈသွင် ဢၼ်ဝႃႈ Culture လႄႈ Natural ႁွင်ႉဝႃႈ Mixed Site ဝႃႈၼႆ။ ဢၼ်ပႃးၼႂ်းၶူဝ်းပွႆးလုမ်ႈၾႃႉ ယူႇၼႅတ်ႉသၵူဝ်ႇ ထိုင် 2023 ၼႆႉ မီးဝႆႉ 1157 ဢၼ်။ ၼႂ်းၼၼ်ႉ ၶိုၼ်းၸႅၵ်ႇပဵၼ်ၶူဝ်းပွႆးလုမ်ႈၾႃႉ သႅၼ်းယိပ်းလႆႈ Tangible ဢၼ်ၾၢႆႇမၢၼ်ႈႁွင်ႉဝႃႈ တြတ်ႉသျိယိၼ်ႇၵျေးမူႇ လႄႈ သႅၼ်းယိပ်းဢမ်ႇလႆႈ Intangible ဢၼ်ၾၢႆႇမၢၼ်ႈႁွင်ႉဝႃႈ တြတ်ႉမႄႇယိၼ်ႇၵျေးမူႇ လႆႈႁူႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။